ၸွင်ႇႁဝ်းၶႃႈၼႆႉ မီးလၵ်ႉသၼႃႇၶွင်ၽူႈမီးသတ်ႉထႃႇ ဢၼ်တႄႉတႄႉမၼ်းၶႃႈၼႆ ႁဝ်းမႃးၸႅတ်ႈထွင်ထတ်းတူၺ်းၶႃႈၼႃႈ။ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၽူႈမီးသတ်ႉထႃႇၼႆႉ တေမီးလၵ်ႉသၼႃႇၶွင်ၽူႈမီးသတ်ႉထႃႇသၢမ်မဵဝ်းၶႃႈဢေႃႈ။ ၶေႃႈထီႉၼိုင်ႈၼႆႉ ၵူၼ်းၵေႃႉၼႆႉ တေၶႂ်ႈႁၼ်ၽူႈမီးသိၼ်။ ၶေႃႈထီႉသွင် ၵူၼ်းၵေႃႉၼႆႉ မိူဝ်ႈႁၼ်ၽူႈမီးသိၼ်ယဝ်ႉၼႆ တေၶႂ်ႈထွမ်ႇထမ်း။ ၶေႃႈထီႉသၢမ် ၵေႃႉၼႆႉ မိူဝ်ႈႁၼ်ၽူႈမီးသိၼ်ယဝ်ႉၼႆ တေၶႂ်ႈထွမ်ႇထမ်း။ ပေႃးထွမ်ႇထမ်းယဝ်ႉၼႆၵေႃႈ တေမီးၵၢၼ်လူႇၵၢၼ်တၢၼ်းၶႃႈၼႃႈ။ ပဵၼ်ၵူၼ်းႁိူၼ်းသေတႃႉ ၵူၺ်းၵႃႈဝႃႈ မီးၵၢၼ်လူႇၵၢၼ်တၢၼ်း ၵၢၼ်ပရိၸၢၵ်ႈၸႃႇၵႃႉ မီးၽႃႇမိုဝ်းဢၼ်ၸုမ်ႉ ယိၼ်းလီၼႂ်းၵၢၼ်လူႇတၢၼ်း ၵိုင်ႇဢၢပ်ႈတေႃႇၵူၼ်းတီႈဢၼ်မႃးၶေႃမႃးယွၼ်း ယိၼ်းလီၼႂ်းၵၢၼ်ယိုၼ်ႈမႅင်ႇပၼ် ၶူဝ်းၶွင် ၸဵမ်ၸႃႉၵႂႃႇၶႃႈၼႃႈ။ ဢမ်ႇဝႃႈၼမ်ဝႃႈဢေႇၶႃႈ ၵူၼ်းၵေႃႉၼႆႉ သင်ၸိူဝ်ႉဝႃႈပိူၼ်ႈမႃးယွၼ်းၼႆတႄႉ မီးၼမ်မီးဢေႇၵေႃႈ တိုၼ်းလႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၶႃႈ ပဵၼ်လၵ်ႉသၼႃႇၶွင်ၽူႈမီးသတ်ႉထႃႇ ဢၼ်ၸႅတ်ႈၸၢင်ႇ ဢၼ်တႄႉတႄႉမၼ်းၶႃႈၼႃႈ။ ပေႃးၸိူင်ႉၼၼ် သူၶဝ်ႁဝ်းႁႃးၶႃႈလူး ၸွင်ႇမီးသတ်ႉထႃႇမိူၼ်ဢၼ်ၽြႃးပဵၼ်ၸဝ်ႈႁေႃးဝႆႉၼႆၶႃႈၼႄႇ။ ဢမ်ႇၼၼ်ၵေႃႈ ႁဝ်းယိုၼ်ႈမႅင်ႇလူႇတၢၼ်း ၵူၼ်းၵေႃႉဢၼ်ႁဝ်းၵျိူၵ်ႈ ဢၼ်ႁဝ်းလႆႈၸႂ်ၵူၺ်းႁႃႉ ဢမ်ႇၼၼ်ၵေႃႈ ႁဝ်းပၼ်လူင်းၵႂႃႇၵူႈၵေႃႉ ၸိူဝ်းဢၼ်ပိူၼ်ႈမႃးၶေႃမႃးယွၼ်း ဢၼ်ၼႆႉၶႃႈၼႃႈ တေႁၼ်တေႁူႉလႆႈဝႃႈ မိူဝ်ႈႁဝ်းၵႂႃႇထူပ်းၺႃး ၵူၼ်းတီႈဢၼ်ႁဝ်းဢမ်ႇမီးသတ်ႉထႃႇ ၵူၼ်းတၢင်းၼွၵ်ႈမၼ်းၼၼ်ႉ ၸွင်ႇၸႂ်ပီႈႁီႉၸပ်းပႅၼ်း ၸႂ်ထီႇၼဵဝ်ၼၼ်ႉ ၵိူတ်ႇၶိုၼ်ႈမႃးၶႃႈၼႄႇ။ မိူဝ်ႈႁဝ်းၶႃႈလူႇတၢၼ်းၼၼ်ႉ ဢမ်ႇၼၼ်ၵေႃႈ ႁဝ်းၶႃႈလူႇတၢၼ်းၵႂႃႇႁဵတ်းၵႂႃႇၼၼ်ႉ ယွၼ်ႉၵူဝ်ပိူၼ်ႈဝၢင်းႁဝ်းႁႃႉ ယွၼ်ႉလီဢၢႆပိူၼ်ႈၼႄႇ ဢမ်ႇၼၼ်ၵေႃႈ ယွၼ်ႉၵဵင်ႇၸႂ် ၸဵမ်ၸႃႉၵႂႃႇ ႁဝ်းၶႃႈမႃးထတ်းသၢင်တူၺ်းလႆႈၶႃႈၼႃႈဝႃႈ ၸွင်ႇႁဝ်းၶႃႈၼႆႉ မီးလၵ်ႉသၼႃႇၶွင်ၽူႈမီးသတ်ႉထႃႇ ဢၼ်တႄႉတႄႉမၼ်းၶႃႈၼႆ ႁဝ်းမႃးၸႅတ်ႈထွင်ထတ်းတူၺ်းၶႃႈၼႃႈ။